မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၸဝ်ႈယွတ်ႈသိုၵ်းလၢတ်ႈဝႃႈ ပၢင်ၵုမ် CSSU ၶတ်းၶႂၢင်လွင်ႈငမ်းယဵၼ်ဢၼ်ဝႃႈၼၼ်ႉ ဢမ်ႇမီးၶေႃႈၸီႉၸမ်ႈပဵင်းပေႃး။ ပၢင်ၵပ်းသိုပ်ႇပိုတ်ႇၶၢႆပပ်ႉ ဢၼ်ၶူၼ်ႉၶႂႃႉလွင်ႈမိူင်းတႆးပွၵ်ႈၵမ်းႁႅၵ်ႈ ၸတ်းႁဵတ်းတီႈတူၼ်ႈတီး ၸဵမ်ၸိူဝ်းၼႆႉၶႃႈဢေႃႈ။ ႁူဝ်ပဝ်ႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸွမ်သိုၵ်းယွတ်ႈသိုၵ်းလၢတ်ႈဝႃႈ ပၢင်ၵုမ် CSSU ၶတ်းၶႂၢင်လွင်ႈငမ်းယဵၼ်ဢၼ်ဝႃႈၼၼ်ႉ ဢမ်ႇမီးၶေႃႈၸီႉၸမ်ႈပဵင်းပေႃးၼႆၶႃႈဢေႃႈ။ လွင်ႈၼႆႉမၼ်းတုမ်ႉတိူဝ်ႉၼမ်ႉၸႂ်ႁဝ်းၼႆႉ ႁဝ်းမီးၸေႇတၼႃႇ ပုၼ်ႈတႃႇႁႂ်ႈမိူင်းႁူမ်ႈတုမ်ၵတ်းယဵၼ် ယွၼ်ႉမီးၸေႇတၼႃႇ ပုၼ်ႈတႃႇ NCA ၼႆႉ ႁႂ်ႈပေႃးၽေႃႇၼမ်ႉၽေႃႇတူဝ်ၼႆႉ မိူဝ်ႈလဵဝ်ၼႆႉ ဢၼ်ႁဝ်းၶမ်ၸႂ်ဝႃႈ မၼ်းမီးယူႇသွင်မဵဝ်း ဢၼ်ၶဝ်တႅမ်ႈလိၵ်ႈမႃးၽွမ်ႉတီႈထႆး ၼိုင်ႈမဵဝ်းၼႆႉ ဢၼ်ႁဝ်းဝႃႈ ႁဝ်းၶတ်းၶႂၢင်သၼ်ႇတိၽၢပ်ႈ လွင်ႈငမ်းယဵၼ်မိူင်းမၢၼ်ႈၼၼ်ႉၼႆႉ ႁဝ်းၶတ်းၶႂၢင်တီႈလႂ် ဢၼ်ၼၼ်ႉၵေႃႈၼႃႇ ၶဝ်လီ ၶဝ်ပေႃးႁဝ်းမီးလုမ်းၶွင်ၵူၼ်းတီႈၶဝ်လီပသၢၼ်မႃး။ တီႈသွင်ၼႃႇ ၸုမ်းဢၼ်လူင်းလၢႆးမိုဝ်းၶဝ်ႈမႃးႁူမ်ႈၸွမ်းဢၼ်ဝႃႈၼၼ်ႉ ဢၼ်ပႆႇလူင်းလၢႆးမိုဝ်းမီး SSPP ဝႆႉ SSPP ၵေႃႈသမ်ႉ ႁဵတ်းပၸုမ်းၸွမ်း UNFC ၶဝ်တႃႇသေႇ ဢၼ်ၼၼ်ႉၵေႃႈ မၼ်းၵေႃႈ ၶတ်းၶႂၢင်တီႈလႂ် ၽၢႆႇတပ်ႉသိုၵ်းလႄႈ တင်းဢသူဝ်းယႃးၵေႃႈ ႁူပ်ႉၵၼ်တင်း DPN ၼႂ်း UNFC တႃႇသေႇဝႆႉ ဢၼ်ၶဝ်လၢတ်ႈမႃး လွင်ႈၶတ်းၶႂၢင်လွင်ႈငမ်းယဵၼ်ဝႃႈ လွင်ႈပႃးၸုမ်းလူင်ၵိုတ်းသိုၵ်းဢၼ်ၼၼ်ႉ မၼ်းမီးႁဵတ်ႇၽူၼ် မၼ်းမီးလွင်ႈတၢင်းပဵင်းပေႃး။ ယူႇတီႈၵႅမ်ၸွမ်ႁၢၼ်ၵိၼ်ႇၸေႃႇ ၽွင်းတၢင်သိုၵ်းမိူင်းမၢၼ်ႈ ၵဵဝ်ႇၵပ်းမိူင်းထႆး လၢတ်ႈတီႈၽူႈမီးပုၼ်ႈၽွၼ်းထႆးဝႃႈ ႁႂ်ႈႁၢမ်ႈႁႄႉပၼ် ယႃႇႁႂ်ႈၸတ်းႁဵတ်း ပၢင်ၵုမ်ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢၼ်တေဢၢၼ်းၸတ်းႁဵတ်း ၼႂ်းဝၼ်းထီႉ 20 တေႃႇ 22 လိူၼ်ၸူႇလၢႆႇ တီႈၵဵင်းမႂ်ႇ ၸိုင်ႈထႆး။ ၽၢႆႇၸဝ်ႈၼႃႈတီႈမၢၼ်ႈလၢတ်ႈဝႃႈ ၼႂ်းပၢင်ၵုမ်ၼႆႉ ပႃးၸုမ်းၼွၵ်ႈမၢႆမီႈ လိူဝ်ၼၼ်ႉ ပႃးၵူၼ်းၼွၵ်ႈမိူင်း ဢၼ်မီးၸႂ်ၶႂ်ႈႁႂ်ႈၵၢၼ်မိူင်းမိူင်းမၢၼ်ႈ သုၵ်ႉယုင်ႈသေ ၶဝ်ႈၵဵဝ်ႇၸွမ်းလႄႈ ၸင်ႇလႆႈႁႄႉႁၢမ်ႈ။ ယဝ်ႉၵေႃႈ ဢၼ်ႁဝ်းတေႁဵတ်းၼၼ်ႉၵေႃႈ ႁဝ်းဢမ်ႇၸႂ်ႈဝႃႈ လပ်ႉလပ်ႉႁဵတ်း၊ ႁဝ်းတႅမ်ႈလိၵ်ႈယွၼ်းဢၽၢင်ႉ ႁဝ်းတေႁဵတ်း ႁဝ်းတႅမ်ႈလိၵ်ႈပွင်ႇလႅင်း ႁဝ်းတေႁဵတ်း။ မိူဝ်ႈလဵဝ်ၼႆႉ တပ်ႉမတေႃႇၶဝ် ဝူၼ်ႉၸိူင်ႉႁိုဝ်ယူႇ ႁဝ်းၵေႃႈဢမ်ႇပေႃးပွင်ႇၸႂ် ၶဝ်ယၢမ်းမၼ်းမႃးၼႆႉ ဢၼ်တႅမ်ႈမႃးၼႆႉ သမ်ႉပဵၼ်တပ်ႉသိုၵ်းၵႆႉတႅမ်ႈမႃးတီႈထႆးၵမ်းသိုဝ်ႈ။ ပေႃးႁဝ်းထၢမ်ၵၼ် လူင်ပွင်ၸိုင်ႈ လူင်ပွင်ၸိုင်ႈသမ်ႉဝႃႈ ၶူဝ်းၸွမ်းလွင်ႈၼႆႉ မၼ်းပဵၼ်ၸိူင်ႉတႄႉတႄႉၼႆ ႁဝ်းၵေႃႈယင်းသူင်သႂ်။ ၺႃးႁၢမ်ႈႁႄႉၸိူင်ႉႁိုဝ်ၵေႃႈလီ မူႇၸုမ်းတႆးတေႁူမ်ႈၵၼ်သေ ၶတ်းၸႂ်ႁႂ်ႈပေႃးလႆႈၸတ်းႁဵတ်းပၢင်ၵုမ်လူင် ၸၼ်ႉၸိူဝ်ႉၸၢတ်ႈတႆး။ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ပႃႇတီႇၵၢၼ်မိူင်းတႆး တပ်ႉသိုၵ်းတႆး ၸုမ်းတူင်ႇဝူင်းၵူၼ်းတႆးၸိူဝ်းၼႆႉ ႁူမ်ႈၵၼ်ၶွတ်ႇၽွတ်ႈမႃး မိူဝ်ႈပီ 2013။ ၼႂ်းပီ 2017 2018 ၼႆႉ ႁူဝ်ပဝ်ႈပဵၼ်ၸွမ်သိုၵ်းလူင်ယွတ်ႈသိုၵ်း ဢၼ်ပဵၼ်ႁူဝ်ပဝ်ႈ RCSS/SSA ဢၼ်လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်မိူင်း NCA ဝႆႉၼၼ်ႉၶႃႈဢေႃႈ။ တင်ႈတႄႇၵၢင်လိူၼ်ၸူႇလၢႆႇၼႆႉမႃး ၵူၼ်းမိူင်းသႅၼ်ဝီ ၸိူဝ်းယူႇဝၢၼ်ႈၼွၵ်ႈၼႃးပၢင်ႇ သပ်ႇၼမ်ႉလႅၼ်ဝဵင်း ဢွၼ်ၵၼ်ပႆၶဝ်ႈၼႂ်းဝဵင်းသႅၼ်ဝီ။ ၵူၼ်းမိူင်းသႅၼ်ဝီလၢတ်ႈဝႃႈ ယွၼ်ႉၼႂ်းပိုၼ်ႉတီႈၶဵင်ႈၶႅင်ၵၢၼ်သိုၵ်း ပဵၼ်ပၢင်တိုၵ်းၵၼ် သိုၵ်းတဢၢင်းၵဵပ်းသိုၵ်းၵဵပ်းၶွၼ်ႇလႄႈ ၵူၼ်းဝၢၼ်ႈဢွၼ်ၵၼ်ပၢႆႈ ဢမ်ႇမီးၽႂ်ၵႅတ်ႇၵင်ႈပၼ်တၢင်းယၢပ်ႇၽိုတ်ႇၵူၼ်းဝၢၼ်ႈ။ ၸိူဝ်းဢမ်ႇပၢႆႈတႄႉ ပူႇၵႄႇဝၢၼ်ႈလႆႈၵဵပ်းငိုၼ်းပၼ် ၼိုင်ႈဝၢၼ်ႈ 100,000 ပျႃး။ ပီႈၼွင်ႉလွႆၶဝ် မႃးယွၼ်းငိုၼ်းၶႃႈၼၼ်ႉ ဝႃႈၼႆ ယွပ်းၵႂႃႇ ပီႈၼွင်ႉၵွင်းလၢင်း ယွပ်းၵႂႃႇသၢမ်ၵေႃႉၶႃႈ။ ဢတွင်း တေႃႇထိုင် 4 မူင်းၼႆႉ ဢဝ်ငိုၼ်း 30 သႅၼ်ႁေ မႃးယွႆး ၽွင်းမႃးယွႆးၵေႃႈ တေလႆႈၵူၼ်းသူ ၽွင်းမႃးယွႆးၵေႃႈ ပေႃးပူၼ်ႉ 4 မူင်းၵေႃႈ ၵူၼ်းသူၵေႃႈ ဢမ်ႇမီးယဝ်ႉၼႆ ၵႂၢမ်းၼႆႉၼႆႁေ တေတင်းၼႄးမၼ်းႁေ ပီႈၼွင်ႉၵူၼ်းဝၢၼ်ႈၵေႃႈ ၸူၼ် ဢွၼ်ၵၼ်ႁႃငိုၼ်းႁေ ၵႂႃႇယွႆးမႃးၶႃႈ။ ဢၼ်ပၢႆႈမႃးၼႂ်းဝဵင်းသႅၼ်ဝီတႄႉ ပဵၼ်ၵူၼ်းဝၢၼ်ႈၶမ်းတိူၼ်း၊ ဝၢၼ်ႈၵွင်းလၢင်း၊ ဝၢၼ်ႈၵုင်းမုင်ႈ၊ ဝၢၼ်ႈၸွၵ်ႉ၊ ဝၢၼ်ႈႁူဝ်ၼႃး၊ ဝၢၼ်ႈၼွင်ႁၢႆလႄႈ ဝၢၼ်ႈၼွင်ၵႃး ၼႂ်းဢိူင်ႇၶမ်းတိူင်း ၸႄႈဝဵင်းသႅၼ်ဝီ တင်းမူတ်းမီး 700 ပၢႆ။ ၾၢႆႇသိုၵ်းတဢၢင်း TNLA တႄႉ မိူဝ်ႈဝၼ်းထီႉ 20 လိူၼ်ၸူႇလၢႆႇၼၼ်ႉ ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ လွင်ႈၵဵပ်းသိုၵ်းၼႆႉ ဢမ်ႇၸႂ်ႈၼမ်ႉမိုဝ်းၶဝ်။ ၽၢႆႇသိုၵ်းတဢၢင်း ဢမ်ႇမီးပေႃႇလသီႇ တီႉၺွပ်း ယွၼ်းငိုၼ်း ပေႃႉႁႅမ်ၵူၼ်းဝၢၼ်ႈ ဝႃႈၼႆ။ တင်ႈတႄႇဝၼ်းထီႉ 21 လိူၼ်ၸူႇလၢႆႇၼႆႉတႄႉ ၵူၼ်းဝၢၼ်ႈၵေႃႈ ပွၵ်ႈမိူဝ်းၶိုၼ်း ယွတ်ႈယွတ်ႈယတ်ႉယတ်ႉယဝ်ႉ ၼႆၶႃႈဢေႃႈ။ ယိူင်းဢၢၼ်းႁႂ်ႈၵူၼ်းၼွၵ်ႈမိူင်း ၼႂ်းမိူင်းတင်းၼမ် ပေႃးတေလႆႈႁပ်ႉႁူႉႁၼ်လွင်ႈတႆး ပိုၼ်းတႆးၼႆသေ ၸုမ်းၶူၼ်ႉၶႂႃႉၸၢဝ်းၶိူဝ်းတႆး Tai Study Center ၸတ်းႁဵတ်းပၢင်ၵပ်းသိုပ်ႇ တမ်းၶႆပပ်ႉၸႃႇၼႄႇ ပွၵ်ႈၵမ်းႁႅၵ်ႈ တီႈဝဵင်းလူင်တူၼ်ႈတီး။ ပၢင်ၵပ်းသိုပ်ႇတမ်းၶႆပပ်ႉ ပွၵ်ႈၵမ်းႁႅၵ်ႈၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 17 လိူၼ်ၸူႇလၢႆႇ တီႈႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး။ Tai Center for Studies မႃးတႄႇတင်ႈၵၼ်ၼႆၼႆႉ တႃႇႁဵတ်းၶူၼ်ႉၶႂႃႉ လွင်ႈမိူင်းတႆး လွင်ႈတႆးမီးလူသေဢမ်ႇၵႃး လွင်ႈၸၢဝ်းၶိူဝ်းဢၼ်မီးယူႇၼႂ်းမိူင်းတႆးၼႆႉတင်းမူတ်းဢႃႈ။ သမ်ႉထႅင်ႈ လွင်ႈတႆးႁဝ်းသေဢမ်ႇၵႃး လွင်ႈၸၢဝ်းၶိူဝ်းတၢင်ႇမဵဝ်းၵေႃႈ မီးတင်းၼမ် လွင်ႈယဵၼ်ႇငႄႈၶဝ် လိၵ်ႈလၢႆးၶဝ် ၽႃႇသႃႇ သႃႇသၼႃႇ ဢၼ်ႁၢႆဝွတ်ႈဝႆႉၵေႃႈ ၵႂႃႇၵေႃႈမီးၼမ်ဝႆႉ။ မိူဝ်းၼႃႈမႃး ၵူဝ်ပဵၼ်ထႅင်ႈၸိူင်ႉၼၼ်လႄႈ ဢၼ်ႁဝ်းတေၵဵပ်းလႆႈၵၼ်ႁိုဝ် ဢၼ်ႁဝ်းတေႁဵတ်းလႆႈၶူၼ်ႉၶႂႃႉၵၼ်ႁိုဝ်ၼႆ လူဝ်ႇႁဵတ်းယဝ်ႉၼႆ လႆႈၸႂ်ၸိူင်ႉၼၼ်လႄႈ မႃးတႄႇတင်ႈ ႁဝ်းဝႃႈ မုၵ်ႉၸုမ်းၶူၼ်ႉၶႂႃႉႁေ လႆႈမႃးႁဵတ်းၵၢၼ်ၼႆႉ။ ၼႂ်းပၢင်ၵပ်းသိုပ်ႇပပ်ႉ ၶူၼ်ႉၶႂႃႉလွင်ႈတႆးၼႆႉ ၵပ်းသိုပ်ႇၼႄဝႆႉ ပပ်ႉၸိုဝ်ႈႁွင်ႉဝႃႈ The Journal of Tai Study ၸႃႇၼႄႇလဵပ်ႈႁဵၼ်းလွင်ႈတႆး၊ ထႅင်ႈပပ်ႉၼိုင်ႈသမ်ႉ Vessantara Jataka and Its Reciter in Kengtung လွင်ႈၸဝ်ႈဝေႇသၼ်ႇတရႃႇ။ တင်းသွင်ပပ်ႉၼႆႉ တႅမ်ႈဝႆႉၽႃႇသႃႇဢင်းၵိတ်ႉ။ ပပ်ႉ The Journal of Tai Study ၼႆႉ လႆႈၸႂ်ႉၶၢဝ်းယၢမ်းမွၵ်ႈ 8 လိူၼ်၊ ပပ်ႉ Vessantara Jataka and Its Reciter in Kengtung သမ်ႉ လႆႈၸႂ်ႉၶၢဝ်းယၢမ်းမွၵ်ႈ 3 လိူၼ်။ ၼႂ်းမိူင်းတႆးႁဝ်းၼႆႉ မိူၼ်ၼင်ႇသြႃႇဝႃႈ ႁဝ်းဝႃႈ ႁဝ်းလူဝ်ႇဢွၵ်ႇတၢင်းႁေ ႁဝ်းလူဝ်ႇၵႂႃႇႁႃႁဵတ်းၶူၼ်ႉၶႂႃႉ လိၵ်ႈတႆးၵဝ်ႇႁဝ်း လိၵ်ႈဢၼ်မွၼ်ႁဝ်း ၸိူဝ်းၼႆႉ ဢၼ်ပိူၼ်ႈဢဝ်ၵဵပ်းဝႆႉၵေႃႈမီး ဢၼ်ၵဵပ်းဝႆႉၵေႃႈမီး လူဝ်ႇသူႈၸိူဝ်းၼႆႉၼႆႉ လူဝ်ႇႁဵတ်းတီႇၵျီႇတလၢႆႉသေ သမ်ႉႁဝ်းတေပၢင်းမႃး ၵႃႈၶူးမေႃၶဝ် ဢၼ်မေႃဢၢၼ်ႇလွင်ႈလိၵ်ႈၸိူဝ်းၼႆႉႁေ မႃးဝႆႉတီႈလုမ်းၼႆႉ ႁဝ်းတေလိူၵ်ႈတူၺ်း ဢၼ်လႂ်ထုၵ်ႇလီ ၶိုၼ်းပဵၼ်ၽၢႆႇဢင်းၵိတ်ႉၼႆၵေႃႈ ႁဝ်းတေလူဝ်ႇသိုပ်ႇႁဵတ်းထႅင်ႈ။ ၵူၺ်းၵႃႈ မၼ်းမီးၼႆႉ ပၢတ်ႉၸႅတ်ႉႁဝ်း ပေႃးမီးပၢတ်ႉၸႅတ်ႉတႄႉ တေႁဵတ်းလႆႈ၊ ပေႃးဢမ်ႇမီးပၢတ်ႉၸႅတ်ႉတႄႉ ဢမ်ႇၸၢင်ႈႁဵတ်းလႆႈ။ ပၢင်ပိုတ်ႇပပ်ႉၼႆႉ ၸဝ်ႈတူၼ်ၶူးလူင် တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈမိူင်းတႆး၊ ႁူဝ်ပဝ်ႈသၽႃးမိူင်းတႆး၊ ၸၼ်ႉၸွမ်ဝဵင်းတူၼ်ႈတီး၊ ၸုမ်းတူင်ႉၼိုင်တူင်ႇဝူင်းၵူၼ်း၊ ပႃႇတီႇၵၢၼ်မိူင်း၊ ၽူႈတႅမ်ႈပိုၼ်း၊ ၽူႈသူင်လဵပ်ႈႁဵၼ်းပိုၼ်း ၸိူဝ်းၼႆႉ မႃးၶဝ်ႈႁူမ်ႈ။ ၸုမ်းၶူၼ်ႉၶႂႃႉၸၢဝ်းၶိူဝ်းတႆး Tai Study Center ၼႆႉ ၸဝ်ႈတူၼ်ၶူးလူင် တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ဢွၼ်ႁူဝ်ၵေႃႇတင်ႈမႃး မိူဝ်ႈပီ 2016 ၼႂ်းလိူၼ်မၢတ်ႉၶျ်ၶႃႈဢေႃႈ။ ပိူဝ်ႈတႃႇသိင်ႇဝႅတ်ႉလွမ်ႉ ၶဵဝ်ၸမ်ႉၼမ်ႉလိူင်ႇၼႆသေ ၸုမ်းႁၵ်ႉသႃတူၼ်ႈမႆႉ၊ ၸုမ်းၵူၼ်းၼုမ်ႇ၊ ၸုမ်းတူင်ႇဝူင်းၵူၼ်းလႄႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၽုၵ်ႇတူၼ်ႈမႆႉ တူၼ်ႈမွၵ်ႇၵွၼ်မႃး ၵူႈတီႈၵူႈလႅၼ်။ တီႈၸၼ်ႉၸွမ်ပုတ်ႉထၸိုင်ႈတႆး ဢၼ်ပဵၼ်ၸၼ်ႉၸွမ်ပုတ်ႉထလင်ႁႅၵ်ႈ ၼႂ်းမိူင်းတႆးၵေႃႈ ၸဝ်ႈတူၼ်ၶူးလူင် တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ဢွၼ်ႁူဝ် သင်ႇၶၸဝ်ႈလႄႈ ၸုမ်းႁၵ်ႉသႃတူၼ်ႈမႆႉ ဝဵင်းတူၼ်ႈတီး ႁူမ်ႈၵၼ်ၽုၵ်ႇတူၼ်ႈမႆႉ တီႈၸၼ်ႉၸွမ်ပုတ်ႉထၸိုင်ႈတႆး။ တူၼ်ႈမႆႉႁေ ၼမ်ႉႁေ လိၼ်ႁေ ဢၼ်ၼၼ်ႉၼႃႇ ၶဝ်ဢိင်ၵၼ်ၼႃႇ၊ ၶဝ်ဢိင်ၵၼ် တင်းၽူၼ်ၼႆႉ ၶဝ်ဢိင်ၵၼ် ၶဝ်ၸွႆႈၵၼ် ႁႂ်ႈပေႃးယူႇလႆႈၵႂႃႇၶၢဝ်းယၢဝ်း။ ၵွပ်ႈပိူဝ်ႈႁဝ်းၵႂႃႇယႃႉသႅၼ်ၸိူင်ႉၼၼ် ႁဝ်းၵႂႃႇယႃႉတူၼ်ႈမႆႉၼႆႉၼႃႇ၊ ၵွပ်ႈပိူဝ်ႈတူၼ်ႈမႆႉၼႆႉ ဢဝ်ၶၢႆၵိၼ်ငိုၼ်းလႆႈ၊ ၶဝ်မၢင်ၵေႃႉၵႂႃႇယႃႉလိၼ် ဢဝ်လိၼ်ၶၢႆၵိၼ်ငိုၼ်း။ ပေႃးယႃႉၸိူင်ႉၼၼ်ၼႆၼႆ ပိူၼ်ႈႁွင်ႉဝႃႈ ecological system ၼႆႉ သၽႃႇဝ ၼမ်ႉလိၼ်ႁိၼ်ၽႃ ဢၼ်ၼၼ်ႉၼႃႇ ecology ဢၼ်ၼၼ်ႉ ဢၼ်ၼၼ်ႉ ပေႃးဝႃႈမၼ်းႁိူင်းၵိူင်းၵႂႃႇသေၽၢႆႇသေၽၢႆႇ မၼ်းလူႉၵႂႃႇသေၽၢႆႇသေၽၢႆႇ မၼ်းၵႂႃႇတိူဝ်ႉၵူႈတီႈ။ ပေႃးတိူဝ်ႉၼႆ လိုၼ်းသုတ်းမၼ်းမႃးတိူဝ်ႉၵူၼ်းႁဝ်းၼႆႉ ၼႆဝႃႈ ၼမ်ႉႁေ လိၼ်ႁေ ႁိၼ်ႁေ ၼႃႇ သမ်ႉတင်းတူၼ်ႈမႆႉ။ ပေႃးဝႃႈႁဝ်းမီးတၢင်းႁူႉၸိူင်ႉၼၼ်ၼႆ ဢၼ်ၼမ်ႉၵေႃႈတေၸွမ်းႁဝ်းၼမ် လိၼ်ၵေႃႈတေၸွမ်းႁဝ်းလီ လိၼ်လီၵေႃႈတေမီး ၼႂ်းတူၼ်ႈမႆႉၵေႃႈတေမီးၼမ် လႄႈႁဝ်းၵေႃႈတေယူႇငၢႆႈ ၼမ်ႉၵေႃႈတေဢမ်ႇပေႃးထူမ်ႈၸိူင်ႉၼၼ်ၼႃႇ။ တီႈဝၢင်းၸၼ်ႉၸွမ်ပုတ်ႉထၼႆႉ ၽုၵ်ႇဝႆႉတူၼ်ႈမွၵ်ႇ တူၼ်ႈမၢၵ်ႇ မႆႉပူၵ်ႇ မႆႉသၢင်းၶမ်း မႆႉၸလွင်း တူၼ်ႈမႆႉၸိူဝ်းႁဵတ်းဢွၵ်ႇပၼ်လူမ်းသႅၼ်သၢႆ ဢွၵ်ႉသီႇၸဵၼ်ႇၵမ်ႈၼမ် ၸဵမ်ၸိူဝ်းၼႆႉ။ တူၼ်ႈမႆႉၵမ်ႈၽွင်ႈ မီးၸဝ်ႈတႃႇၼမႃးလူႇဝႆႉသေ ၵမ်ႈၽွင်ႈသမ်ႉ ၵႂႃႇသိုဝ်ႉဢဝ်တီႈၾၢႆႇပႃႇမႆႉ။ ပေႃးၽုၵ်ႇတူၼ်ႈမႆႉၼိုင်ႈတူၼ်ႈ တႃႇတေ ပေႃးလိၼ်မၼ်းၽုၵ်ႇငၢႆႈတႄႉလႆႈၼေႃႈ။ ပေႃးလိၼ်မိူၼ်ၸိူင်ႉမၢၵ်ႇႁိၼ်ၶဝ် ပီႈၶဝ်ယၢမ်ႈၽုၵ်ႇတီႈၵျွင်းၶူးဝႃးပေႃႈၼႆ လႆႈၶုတ်းလိုၵ်ႉ 3 ပေႇ ႁွပ်ႇမၼ်းၵေႃႈ 3 ပေ။ ပေႃးယဝ်ႉ ႁႂ်ႈလိၼ်ၼၼ်ႉ ဢဝ်ႁိမ်းၽင်ႇၼၼ်ႉၶိုၼ်းၵေႃႈ ဢမ်ႇလႆႈ၊ လႆႈၵႂႃႇတေႃႉလိၼ်လီ မႃးသႂ်ႇၶိုၼ်း တႃႇမွၵ်ႈ ပေႃးထူင်ၼႆ ႁူၵ်းထူင် လႆႈၸပ်းၶိုၼ်း ၽူၼ်ၶဝ် ၶၢပ်ႇၶဝ် ၸိူဝ်းၼႆႉႁေ ၶီႈဝူဝ်းၶဝ် ၸိူဝ်းၼႆႉႁေၵေႃႈ မႃးသႂ်ႇၶိုၼ်း။ ပေႃးယဝ်ႉ ႁႂ်ႈၵူဝ် ပေႃးဝႃႈ ၵူဝ်ဝူဝ်း ၵူဝ်မႃ ၵူဝ် ၵူႈမဵဝ်းမဵဝ်းမၼ်းၼၼ်ႉၼေႃႈ မႃးဢီႈသင်တူၼ်ႈမႆႉၼႆ ပီႈၶဝ်ႁႂ်ႈလႆႈလွမ်ႉၶိုၼ်း ဢၼ်ၼၼ်ႉ လွမ်ႉယဝ်ႉၵေႃႈ ပေႃးၶဵင်ႇႁႅင်ႈ ပေႃးၼမ်ႉမီးၼႆ လႆႈၵႂႃႇသႂ်ႇ ဢၼ်ၼမ်ႉ တရပ်ႉ ႁႂ်ႈမၼ်းတူၵ်းပဵၼ်တူၵ်း ပဵၼ်ယွတ်ႇ ပဵၼ်ယွတ်ႇသေဢမ်ႇၵႃး ပေႃးယဝ်ႉ ႁႂ်ႈ ၶႂ်ႈႁႂ်ႈတူၼ်ႈၶိုၼ်ႈယႂ်ႇၼႆ လႆႈမၢႆယိူဝ်ႈမၼ်းႁေ ပေႃးယဝ်ႉ ႁႂ်ႈၶဵင်ႇလႂ်ၶဵင်ႇၼၼ်ႉ လႆႈသႂ်ႇပၼ်ၶိုၼ်း မႄႈဢေႃးသႃႇ သၽႃႇဝ မႄႈဢေႃးသႃႇ ၸိူဝ်းၼၼ်ႉ။ ၸုမ်းႁၵ်ႉတူၼ်ႈမႆႉ ဝဵင်းတူၼ်ႈတီးၼႆႉ တူင်ႉၼိုင်ၽုၵ်ႇတူၼ်ႈမႆႉမႃးလႆႈ 3 ပီ၊ မႃးၽုၵ်ႇတီႈၸၼ်ႉၸွမ်ပုတ်ႉထၸိုင်ႈတႆးတႄႉ ၸဵမ်မိူဝ်ႈပီ 2016။ ဝၼ်းၸိူင်ႉတႄႉလဵဝ် ၼမ်ႉထူမ်ႈၶဝ် ၸိူင်ႉၼႆၼႆႉ ၵွပ်ႈပိူဝ်ႈတူၼ်ႈမႆႉ ဢွၼ်ၵၼ်ထႅပ်းႁႂ်ႈပႅတ်ႈ ၸိူင်ႉၼၼ်ၼေႃႈၼေႃႈ။ ပေႃးယဝ်ႉ ဢွၼ်မႆႈမႃးၼႃႇ ၼမ်ႉမီးၼမ်ႉႁႅင်ႈမႃးၼႆၼႆႉ ၵွပ်ႈပိူဝ်ႈထႅပ်းပႅတ်ႈတူၼ်ႈမႆႉ တူၼ်ႈမႆႉဢမ်ႇမီးလူး။ ပေႃးဝႃႈသင်ဝႃႈ မီးဝႆႉတူၼ်ႈမႆႉၼမ်ၼမ်ၼႆ တူၼ်ႈမႆႉၼိုင်ႈတူၼ်ႈၼႆႉ မၼ်းလႆႈထိင်းဝႆႉပၼ်ၼမ်ႉ ထၢတ်ႈၼမ်ႉတၢင်းတႂ်ႈႁေ ပေႃးယဝ်ႉၵေႃႈ လိၼ်ၼႆႉၵေႃႈ မၼ်းႁၵ်း မၼ်းလႆႈထိင်းဝႆႉပၼ်ၼႆ တႃႇဝႃႈၼမ်ႉလူမ်ႈၸိူဝ်းၼႆႉၵေႃႈ မၼ်းတေဢႄႇၵႂႃႇႁေ ပေႃးယဝ်ႉၵေႃႈ တေႃႈလဵဝ်ၼႆႉ ဝၼ်းၸိူင်ႉဝႃႈ ၶႃႇပွၼ်ႇတၢႆႇဢွၵ်ႉသၢႆႉ ၽႂ်သူင်ႇၵႃး ၽႂ်လူတ်ႉ ၽႂ်ႁဵတ်းသႂ်ႇယုင်ႇၸိူဝ်းၼႆႉၵေႃႈ မၼ်းၼမ်ၼႃႇၼႆ ဢၼ်ဢွၵ်ႇၵႂႃႇတႃႇၸိူဝ်းၼၼ်ႉ ပိူဝ်ႈဝႃႈဢၼ်ထိင်းၶိုၼ်းၼႆႉ ပဵၼ်တူၼ်ႈမႆႉၵမ်ႈၼမ်ၼႆႉ ထိင်းလႆႈပၼ်ၶိုၼ်းယဝ်ႉၼေႃႈ။ ၽုၵ်ႇတူၼ်ႈမႆႉတီႈၸၼ်ႉၸွမ်ပုတ်ႉထၸိုင်ႈတႆးၼႆႉ ပဵၼ်ၽႅၼ်ၵၢၼ်ၶၢဝ်းယၢဝ်းၼႆလႄႈ ၸဝ်ႈၽူႈမီးၸေႇတၼႃႇတင်းလၢႆ မႃးၸွႆႈထႅမ်လႆႈတင်းႁႅင်းငိုၼ်း ဢဝ်ႁႅင်းၵူၼ်း ဢမ်ႇၼၼ် သိုဝ်ႉတူၼ်ႈမႆႉမႃးလူႇတၢၼ်း မႃးၸွႆႈဢဝ်ၵုသူဝ်ႇလႆႈယူႇၶႃႈဢေႃႈ။ ဢၼ်ပွတ်ႇႁဝ်းၼႆႉ မၼ်းပၼ်လူမ်းႁဝ်းလႆႈ ႁႂ်ႈတဵမ်တဵမ်ထူၼ်ႈထူၼ်ႈၼႃႇ။ လူမ်းဢၼ်လူႇၼႃႇ ႁဝ်းတေလႆႈဢဝ်တီႈလႂ်ၼႃႇ တေလႆႈဢဝ်တီႈတူၼ်ႈမႆႉ။ ၵူၼ်းယႂ်ႇၵေႃႉၵေႃႉၼႆႉ ယႂ်ႇပီ တႃႇႁႂ်ႈပေႃးထူၺ်ႈၸႂ်လႆႈဢိမ်ႇဢိမ်ႇၼႆႉ ႁႂ်ႈပေႃးယူႇလီၵိၼ်ဝၢၼ်ၼႆႉ လူဝ်ႇတူၼ်ႈမႆႉလူင်ပႅတ်ႇတူၼ်ႈ။ ပေႃးဝႃႈမီးတူၼ်ႈမႆႉလူင်ပႅတ်ႇတူၼ်ႈၼႃႇ ႁဝ်းယူႇၸွမ်းႁိမ်းႁွမ်းၼၼ်ႉၵွၼ်ႇ ႁဝ်းထူၺ်ႈၸႂ်ၼႆႉ မၼ်းၸင်ႇၶႂ်ႈတဵမ် မၼ်းၸင်ႇၶႂ်ႈဢိမ်ႇ။ ၵွပ်ႈၼၼ်လႄႈ တႃႇႁဝ်းတေယူႇလွတ်ႈၵႂႃႇ ဝၼ်းလႂ်ဝၼ်းၵွၼ်ႇၼႆႉ မၼ်းလူဝ်ႇတူၼ်ႈမႆႉ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႆႉယူႇ။ ၶႃႈယိင်းဢုမ်ႇမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။